ၸူးလႅင်းပွႆႇၵူၼ်းမၼ်းၵမ်ႈၽွင်ႈ ၵႂႃႇယူႇၼိူဝ်လွႆၵွင်းသုင်သုင်သေ မုင်ႈတူၺ်းလႄႈ လႆႈႁူႉဝႃႈ သိုၵ်းတႆးလူၺ်းၸွမ်းၵူၼ်းၶဝ်ဝႆႉယူႇ။ ၸူးလႅင်းလၢတ်ႈသိုၵ်းဢၼ်ႁိူဝ်ႉမွႆႈၼႅၼ်ႈယဝ်ႉသေ ၵေႃႉသိုၵ်းၵဝ်ဢိူၺ်း၊ ယွၼ်ႉသူတိုၵ်ႉဢွၼ်ၵၼ်ၶီႇမႃႉၸွမ်း မိူဝ်ႈၵဝ်တုၵ်ႉယၢၵ်ႈၶၢၼ်ၵိၼ်းယူႇၼႆႉလႄႈ ၵဝ်ၵေႃႈဢဝ်ၵုင်ႇမုၼ်ယွင်ႈယေႃး ၼမ်ႉၸႂ်သူတႄႉတႄႉ။ ၵူၺ်းၵႃႈ ၸွမ်းလူၺ်ႈငဝ်းလၢႆးမိူဝ်ႈလဵဝ်ၼႆႉသေ ႁဝ်းတေဢွၼ်ၵၼ်ပၢႆႈပဵၼ်ၽုင်ပဵၼ်ၵႄႇလူင်ၵႂႃႇၸွမ်းၵၼ်ၸိုင် ႁဵတ်းႁႂ်ႈၶဵၼ်သွၵ်ႈႁၼ်လမ်းလူၺ်းႁဝ်းလႆႈငၢႆႈဢိူဝ်ႈ။ ၶဵၼ်ၶႂ်ႈလႆႈၽူႈဢွၼ်ႁူဝ်လိူဝ်တၢင်ႇၵေႃႉလႄႈ ၶဝ်ၸင်ႇလမ်းမႃးၸွမ်းၵဝ်ၼႆႉယဝ်ႉ။ ၽႂ်မႃးၸွမ်းၵဝ်ၵေႃႈ မိူၼ်တင်းၶဝ်ႈႁူးၶဵၼ်လူင်ဢိူဝ်ႈ။ ၵွပ်ႈၼၼ် ၵဝ်ၶႂ်ႈႁႂ်ႈသူၽၢတ်ႇၵဝ်မိူဝ်ႈလဵဝ်။ သူၵႂႃႇၸွမ်းတၢင်းၼႆႉတိၵ်းတိၵ်း တေႃႇပေႃးပူၼ်ႉလႅၼ်လိၼ်မိူင်းတႆး။ သင်ဝႃႈ ၽြႃးလႄႈၽီတူၺ်းထိုင်ယူႇၸိုင် ႁဝ်းတေလႆႈမိူဝ်းႁၼ်လိၼ်မိူင်းႁဝ်းထႅင်ႈယူႇၼႆသေ ႁႂ်ႈၽႄပဵၼ်ၸုမ်းဢွၼ်ႇၸုမ်းဢိတ်းယဝ်ႉ သင်ႇၽူႈဢွၼ်ႁူဝ်ၶဝ် ၽၢတ်ႇဢွၵ်ႇၵႂႃႇ။ ၸူးလွၵ်ႉတႄႉ ယွၼ်းၸွမ်းပီႈဢၢႆႈမၼ်း။ ပႅင်းယွင်း သိုၵ်းၵႅမ်တူဝ်ၸူးလႅင်း မႃးသင်ႇသေ တေၽၢတ်ႇၵႂႃႇလႄႈ ၸူးလႅင်းႁၼ်သိူဝ်ႈပႅင်းယွင်း ဢိူၵ်ႇလိူတ်ႈလႅင်ဝႆႉလႄႈဝႃႈ၊ ပႅင်းယွင်း မႂ်းမၢတ်ႇၸဵပ်းသေ ဢူၼ်ႈဝႆႉလူးၼႆႉ ၵဝ်ဢမ်ႇပွႆႇမႂ်းၵႂႃႇလႆႈႁင်းၵူၺ်း၊ မႂ်းတေလႆႈမႃးၸွမ်းၵဝ်။ ၸူးလႅင်းသူးဢဝ်ၸူးလွၵ်ႉလႄႈပႅင်းယွင်း ဢိၵ်ႇသိုၵ်း 50 ၸိူဝ်းယွၼ်းၸွမ်းၽူႈဢွၼ်ႁူဝ်ၶဝ်ၼၼ်ႉ ပၢႆႈၵႂႃႇၸွမ်းၵၼ်။ သိုၵ်းၸုမ်းဢွၼ်ၽၢတ်ႇၵႂႃႇၸိူဝ်းၼၼ်ႉ ပူၼ်ႉသၢႆႁူသၢႆတႃၵႂႃႇယဝ်ႉၸင်ႇ ၸူးလႅင်းဢွၼ်ၸုမ်းမၼ်း သိုပ်ႇၶၢဝ်းတၢင်း ၶီႇမႃႉၵႂႃႇ။